မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢၼ်ၼႆႉၵေႃႈ ပဵၼ်ၸဝ်ႈၶွင်လၢၼ်ႉမူၵထၼႆႉၶႃႈဢေႃႈ လူႉသဵင်ႈသၢႆၸႂ်ၵႂႃႇ မိူဝ်ႈၽွင်းတီႈတိုၵ်ႉလၢင်ႉမေႃႈၵထယူႇၼၼ်ႉ ဝႃႈၼႆ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 4 ပီ 2025 ၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈၶွင်လူင် ၸႄႈတွၼ်ႈပထုမ်ထႃၼီး လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းထုၵ်ႇၺႃးၾႆးၾႃႉၶျွတ်ႉ ထိုင်တီႈပေႃးလူႉသဵင်ႈသၢႆၸႂ် တီႈၼႂ်းလၢၼ်ႉမူၵထတီႈၼိုင်ႈ ဢၼ်မီးဝႆႉယူႇတီႈ ၸႄႈဝဵင်းၶွင်လူင် ၸႄႈတွၼ်ႈပထုမ်ထႃၼီးၶႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေ လႄႈၵႂႃႇၵူတ်ႇထတ်းတူၺ်း ႁူမ်ႈပႃးၸဝ်ႈၼႃႈတီႈ လၢႆပႃႈလၢႆၾၢႆႇ ႁဵတ်းၼႆၶႃႈၼေႃႈ။ ပႃးၸဵမ်ၸဝ်ႈၼႃႈတီႈႁူင်းယႃ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ တီႈဢၼ်ပဵၼ်ၼၼ်ႉၵေႃႈ ပဵၼ်ဝႆႉႁိူၼ်းတိုၵ်း ယဝ်ႉၵေႃႈ ပိုတ်ႇဝႆႉသႅင်ႇလၢၼ်ႉမူၵထၸိူင်ႉၼႆ ႁူပ်ႉထူပ်းႁၼ်ၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 28 ပီၶႃႈ လူႉသဵင်ႈသၢႆၸႂ်ဝႆႉယူႇ။ ၶၢပ်ႈတူဝ်မၼ်းၼၼ်ႉ ဢမ်ႇၼုင်ႈသိူဝ်ႈၼုင်ႈၵူၼ် ၶႃပွတ်းတႄႉၼႆ မိုဝ်းၾၢႆႇၶႂႃၼၼ်ႉ မီးႁွႆးမႆႈဝႆႉ ယဝ်ႉလႄႈ တၢင်းလင်လၢၼ်ႉၶဝ်ၼၼ်ႉၵေႃႈ ႁူပ်ႉထူပ်းႁၼ် ဢၼ်ပဵၼ်တဝ်ယၢင်ႈမူၵထၸိူဝ်းၼႆႉ သမ်ႉပေႃးမီးၼမ်လူင်ဝႆႉ ၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈထၢမ် ၵေႃႉပဵၼ်မေးၼၢင်း မေးၼၢင်းၵေႃႈလၢတ်ႈဝႃႈ ၽူဝ်မၼ်းၼၢင်းၼႆႉၵေႃႈ မႃးလၢင်ႉတဝ်ယၢင်ႈမူၵထ တင်ႈတႄႇမိူဝ်ႈဝၢႆးဝၼ်း တေႃႇပေႃးထိုင်ႁူဝ်ၶမ်ႈ ႁဵတ်းၸိူင်ႉၼႆၼႃႇ။ ႁဵတ်းၼၼ်ႁေၵေႃႈ ၽိူဝ်ႇဝႃႈမၼ်းၼၢင်းမႃးတူၺ်းမႃးႁၼ်ၼႆၵေႃႈ ၽူဝ်မၼ်းၼၼ်ႉၼွၼ်းဝႆႉယူႇၸိူင်ႉၼႆ။ မိူဝ်ႈၽွင်းၼၼ်ႉၼၼ်ႉ သမ်ႉမီးၵူၼ်းမႃးသူင်ႇၶွင်ႁေၵေႃႈ မၼ်းၵေႃႈယွၼ်းတၢင်းၸွႆႈထႅမ် ႁႂ်ႈပိူၼ်ႈမႃးၸွႆႈတူၺ်းပၼ်ႁဵတ်းၼႆၶႃႈ။ ႁဵတ်းၼၼ်ႁေၵေႃႈ မီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးသူႉ ဢႃႇယုလႆႈ 25 ပီ ၵူၼ်းသူင်ႇၶွင်ၼႆၵေႃႈ မႃးၸွႆႈၶႃႈၼေႃႈ။ ၽိူဝ်ႇဝႃႈမႃးယဝ်ႉၼႆၵေႃႈ ၺႃးၾႆးလုတ်ႇပႃးၼႆၼေႃႈ ၺႃးၾႆးလုတ်ႇပႃးဢိတ်းၼိုင်ႈၸိူင်ႉၼႆ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵူတ်ႇထတ်းသေ ၵဵပ်းသၢၵ်ႈသေ လၵ်းထၢၼ်မၼ်းႁေ ယဝ်ႉၵေႃႈ ႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉ ဢဝ်ၶၢပ်ႈတူဝ်ၵူၼ်းလူႉသဵင်ႈ သူင်ႇၵႂႃႇတီႈႁူင်းယႃသေ တေၵူတ်ႇထတ်းႁူဝ်ယွႆႈယႅမ်ႉမၼ်းသိုပ်ႇၵႂႃႇ ဝႃႈၼႆ။ ၶေႃႈမုၼ်းၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ၶၢဝ်ႇႁူဝ်ၼႆႉၼႆႉ ဢၼ်တီႈမၼ်းၸၢႆးလူႉသဵင်ႈၵႂႃႇၼႆႉ လၢႆးႁူဝ်ယွႆႈယႅမ်ႉမၼ်း ပဵၼ်ၸိူင်ႉႁိုဝ်ၼႆတႄႉၵေႃႈ ပိူၼ်ႈတိုၵ်ႉၵူတ်ႇထတ်းတူၺ်းယူႇၼႆၶႃႈ။ ၵူၺ်းၵႃႈဝႃႈ ႁဝ်းၶႃႈမႃးတူၺ်းတီႈၼႂ်းၶွမ်းမႅၼ်ႉတႄႉၵေႃႈ လႆႈႁၼ်ပိူၼ်ႈပၼ်တၢင်းၶႆႈၸႂ်တင်းၼမ်ၶႃႈၼေႃႈ ၵဵဝ်ႇလူၺ်ႈလွင်ႈၵၢၼ်လၢင်ႉမေႃႈၵထၼႆႉၶႃႈၼႃႇ။ ပီႈၼွင်ႉႁဝ်းၶႃႈ မၢင်ၸိူဝ်းတီႈဢၼ်ယူႇသႅင်ႇလၢၼ်ႉမူၵထ ဝႃႈသင်ဝႃႈၼႆ ၶႅၼ်းတေႁူႉလီၶႃႈၼေႃႈ ဝႃႈပိူၼ်ႈၸႂ်ႉၶိူင်ႈဢီႈသင်လၢင်ႉ ပိူၼ်ႈၸႂ်ႉမဵဝ်းႁိုဝ်ႁေလၢင်ႉႁဵတ်းၼႆၼႃႇ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်တွၼ်ႈသွၼ်ၶႃႈၼေႃႈ ႁႂ်ႈလႆႈၾၢင်ႉသတိၼႆၼေႃႈ။ မၢင်ၵေႃႉၶဝ်မႃးပၼ်တၢင်းႁၼ်ထိုင်ဝႃႈ ၵၢၼ်တီႈဢဝ်ၶိူင်ႈၾႆး မၼ်းမီးၶိူင်ႈမၼ်းလႄႈတႄႉၶႃႈ ၵေႃႈဢမ်ႇႁူႉၸၵ်းၶႃႈၼေႃႈ။ ဢၼ်ၸႂ်ႉၼၼ်ႉ ပေႃးဢမ်ႇသင်ထုၵ်ႇၵေႃႈ ၸၢင်ႈၺႃးၾႆးလုတ်ႇလႆႈမိူၼ်ၵၼ် ႁဵတ်းၼႆၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉၵေႃႈ တေယွၼ်းမႃးဢုပ်ႇဢူဝ်းပီႈၼွင်ႉႁဝ်းၶႃႈဢိတ်းၼိုင်ႈ ၵဵဝ်ႇၵပ်းလူၺ်ႈလွင်ႈမူၵထၼႆၶႃႈၼေႃႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈမူၵထၼႆၸိုင် ယုမ်ႇယမ်ဝႃႈ လၢႆလၢႆၵေႃႉၼႆၵေႃႈ တေလႆႈၸႂ်ၵိၼ်ၼေႃႈ တေလႆႈၸႂ်ၵိၼ်။ မၢင်ၸိူဝ်းၵေႃႈ တေႁဵတ်းၵိၼ်ႁင်းၵူၺ်း မၢင်ၸိူဝ်းၵေႃႈ တေၵႂႃႇသိုဝ်ႉၵိၼ်လႄႈ ၸိူင်ႉၼႆၼေႃႈ။ တွၼ်ႈၼႆႉၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်းဢိတ်းၼိုင်ႈဝႃႈ ၼင်ႇႁိုဝ်ပေႃးတေလွတ်ႈၽေးၼၼ်ႉ ႁဝ်းၶႃႈသမ်ႉတေလႆႈႁဵတ်းၸိူင်ႉႁိုဝ် ၵိၼ်ၸိူင်ႉႁိုဝ် ႁႂ်ႈမၼ်းပေႃးၵိၼ်ဢိမ်ႇၼေႃႈ ဢၼ်ၶႂ်ႈၵိၼ်ၵေႃႈ ႁႂ်ႈမၼ်းပေႉသေ ႁႅဝ်လႄႈ ၼင်ႇႁိုဝ်မၼ်းတေဢမ်ႇပဵၼ်ၽေး တွၼ်ႈတႃႇပၢႆးယူႇလီႁဝ်းၶႃႈၼၼ်ႉၼႆၶႃႈၼေႃႈ။ မၼ်းၵေႃႈတေမီးလွၵ်းလၢႆးယူႇ လၢႆလၢႆလွၵ်းလၢႆး ဝႃႈၸိူင်ႉၼႆၶႃႈ။ ၶေႃႈထီႉၼိုင်ႈၼႆၶႃႈ ႁဝ်းၶႃႈလူဝ်ႇလႆႈၵိၼ်ဢၼ်တီႈမၼ်းသုၵ်းၼႃႇ ၵိၼ်တီႈဢၼ်မၼ်းသုၵ်း မိူၼ်ၼင်ႇဝႃႈ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈႁဝ်းၶႃႈယၢင်ႈၵိၼ်ၶႃႈၼေႃႈ မိူဝ်ႈႁဝ်းၶႃႈတႄႇၵိၼ်ၼၼ်ႉ မၼ်းပႆႇသုၵ်းလီၼႆၵေႃႈ ၶႂ်ႈၵိၼ်ၼႃႇယဝ်ႉ ၵွပ်ႈပိူဝ်ႈဝႃႈ တွင်ႉမႆႈ ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈဝႃႈ ႁဝ်းၶႃႈလူဝ်ႇလႆႈထတ်းတူၺ်းဝႃႈ ၼိူဝ်ႉဢၼ်တီႈႁဝ်းၶႃႈယၢင်ႈၼၼ်ႉ ၸွင်ႇမၼ်းသုၵ်းႁႃႉ ၸွင်ႇမၼ်းသုၵ်းတႄႉႁႃႉၼႆ ႁႂ်ႈႁဝ်းၶႃႈထတ်းတူၺ်းလီလီ ႁဵတ်းၸိူင်ႉၼႆၶႃႈ။ ဢေႃႈ ဝႆႉၸႂ်ယဵၼ်ယဵၼ်ၼႆၶႃႈ။ ၶေႃႈထီႉသွင်ၼႆၼေႃႈ မႆႉထူႇႁဝ်းၶႃႈၼၼ်ႉ ႁဝ်းၶႃႈၾၢင်ႉတူၺ်းၶႃႈၼေႃႈ။ မၢင်ပွၵ်ႈၵေႃႈ ႁဝ်းၶႃႈတေၵႂႃႇယိပ်းၼိူဝ်ႉလိပ်း ၼိူဝ်ႉလိပ်းႁေ ဢဝ်မႃးယၢင်ႈ ဢဝ်မႃးပိင်ႈႁေ ၵမ်းၼႆႉ ႁဝ်းၶႃႈသမ်ႉဢမ်ႇတၼ်းဢဝ်မႆႉထူႇႁဝ်းၶႃႈၼၼ်ႉ ၵႂႃႇၸုမ်ႇၼႂ်းၼမ်ႉႁွၼ်ႉၼမ်ႉမႆႈ မၼ်းတိုၵ်ႉၵူဝ်ႈၼိူဝ်ႉလိပ်းယူႇႁေလႄႈ ႁဝ်းၼႆႉၵေႃႈ သမ်ႉမႃးယၢပ်ႇၵိၼ်ၼိူဝ်ႉ ယၢပ်ႇၵိၼ်ၽၵ်းၼႂ်းဝၢၼ်ႇႁဝ်းၼၼ်ႉ သႂ်ႇသူပ်းႁဝ်းၼႆ ဢမ်ႇသင်ထုၵ်ႇ ႁဝ်းၶႃႈတေၸၢင်ႈၵိၼ်ၺႃးၼိူဝ်ႉလိပ်းၵႂႃႇပႃးၸွမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈသတိၼႆၶႃႈ။ ၶေႃႈထီႉသၢမ်ၶႃႈ လိူၵ်ႈသိုဝ်ႉၼိူဝ်ႉ ဢၼ်တီႈႁဝ်းၶႃႈယုမ်ႇယမ်ဝႃႈ မၼ်းမူတ်းသႂ် ဢၼ်တီႈမၼ်းလွတ်ႈၽေး ႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈတေၵႂႃႇသိုဝ်ႉၼိူဝ်ႉသိုဝ်ႉသင်မႃးၵိၼ်ၼႆၵေႃႈ တေလႆႈတူၺ်းၶႃႈ ပီႈၼွင်ႉႁဝ်း။ မၢင်ပွၵ်ႈၼႆႉ ႁဝ်းၶႃႈႁၼ်ထိုင်ဝႃႈ ၵႃႈၶၼ်မၼ်းထုၵ်ႇၼႃႇ ႁဝ်းၶႃႈၵႂႃႇသိုဝ်ႉမႃးၵိၼ်ၼႆ ႁဝ်းဢမ်ႇႁူႉဝႃႈၼိူဝ်ႉဢၼ်ၼၼ်ႉၼၼ်ႉ မၼ်းပဵၼ်ၼိူဝ်ႉဢီႈသင်ႁဵတ်းၼႆၶႃႈၼေႃႈ။ ၸွင်ႇမၼ်းၸၢင်ႈပဵၼ်ၽေးႁႃႉ ၸွင်ႇမၼ်းမီးၸိူဝ်ႉမႅင်းဢီႈသင်ဝႆႉႁႃႉလႄႈၸိူင်ႉၼႆ ႁဝ်းၶႃႈၵေႃႈလူဝ်ႇလႆႈသတိပႃးၼႆၶႃႈ။ ဢၼ်ၼႆႉပဵၼ်ၶေႃႈထီႉသၢမ်။ ၵမ်းၼႆႉၶေႃႈထီႉသီႇၶႃႈၼေႃႈ ပေႃးမၼ်းမႆႈယႃႇပေၵိၼ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵိၼ်မူၵ်ႇၵထႃႉၼႆ မၢင်ပွၵ်ႈမႃးႁဝ်းပိင်ႈႁဝ်းယၢင်ႈၶႃႈၼေႃႈ ၼိူဝ်ႉမၼ်းၼႆႉၵေႃႈသမ်ႉပေႃးမႆႈၵႂႃႇယဝ်ႉႁေ ၵေႃႈဝူၼ်ႉဝႃႈမၼ်းပဵၼ်သင်ၼေႃႈ မၼ်းပဵၼ်သင်ၼႆ ၵိၼ်ၵႂႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၶႃႈၼၼ်ႉပဵၼ်ၶႅၼ်ႇသႃႇလႆႈၼႆဢေႃႈ။ ၵွပ်ႈၼၼ်လႄႈ ဢၼ်တီႈမၼ်းမႆႈၼၼ်ႉ ႁဝ်းၶႃႈလူဝ်ႇလႆႈတႅပ်းပႅတ်ႈ လူဝ်ႇလႆႈၵႅတ်းပႅတ်ႈ လူဝ်ႇလႆႈၶႄႇပႅတ်ႈႁဵတ်းၼႆၼႃႇ ယႃႇပေၵိၼ်ဢၼ်မႆႈမၼ်းၼႆၶႃႈ။ ၵမ်းၼႆႉၶေႃႈထီႉႁႃႈၼေႃႈ ႁဝ်းၶႃႈလူဝ်ႇလိူၵ်ႈၵိၼ်သႅင်လၢၼ်ႉတီႈဢၼ်တမ်းၸႂ်လႆႈၼႆၶႃႈ။ သႅင်လၢၼ်ႉၵေႃႈ မၼ်းၵေႃႈမီးယူႇလၢႆလၢႆမဵဝ်း ၸွင်ႇမႅၼ်ႈၶႃႈ။ ပေႃးဝႃႈႁဝ်းၶႃႈၵႂႃႇၵိၼ်မႅၼ်ႈၺႃး လၢၼ်ႉတီႈမၼ်းဢမ်ႇပေႃးမူတ်းသႂ်ႁႃႉ ဢမ်ႇၼၼ်ၵေႃႈ ၼိူဝ်ႉဝႃႈ ႁၢင်ႈဝႃႈၸိူဝ်းၼႆႉ ဢၼ်တီႈၶဝ်ဢဝ်မႃးၶၢႆၼၼ်ႉ မၼ်းဢမ်ႇပေႃးမူတ်းသႂ်ႁႃႉလႄႈၸိူဝ်းၼႆႉၼႆ မၼ်းၵေႃႈတေၸၢင်ႈႁဵတ်းႁႂ်ႈႁဝ်းၶႃႈၼၼ်ႉပဵၼ်တွင်ႉၸဵပ်းတွင်ႉၵႂႃႇလႆႈ။ မၢင်ၵေႃႉၼႆႉၵႂႃႇၵိၼ်မႃးယဝ်ႉၵေႃႈ ဢဝ်တွင်ႉၵႂႃႇႁေ ယူႇဢမ်ႇလႆႈၼွၼ်းဢမ်ႇလႆႈ ႁဵတ်းၸိူင်ႉၼႆၵေႃႈပဵၼ်ၼႆၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈလိူၵ်ႈလၢၼ်ႉတီႈဢၼ်ႁဝ်းၶႃႈယုမ်ႇယမ်တမ်းၸႂ်ဝႃႈ မၼ်းလွတ်ႈၽေးၼႆၼၼ်ႉၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ။ ပေႃးပဵၼ်လႆႈၼႆ ႁဵတ်းၵိၼ်ႁင်းၵူၺ်းၼႆ တိူဝ်းလွတ်ႈၽေးလိူဝ်သေပိူၼ်ႈၼႆၶႃႈၼေႃႈ။ ပေႃးႁဵတ်းၵိၼ်ႁင်းၵူၺ်းတႄႉ မၼ်းတေၶဝ်ႈတိၼ်ၶဝ်ႈမိုဝ်းဢိတ်းၼိုင်ႈၼႆၼႃႇ။ ၵူၺ်းၼႃႇဝႃႈ ႁဝ်းၶႃႈၵေႃႈယုမ်ႇယမ်တမ်းၸႂ်လႆႈၶႃႈၼေႃႈ ဝႃႈမၼ်းမူတ်းသႂ် ယဝ်ႉၵေႃႈႁဝ်းၵိၼ်လွႆးလွႆးလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵိၼ်တီႈႁိူၼ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ၼႆႉပဵၼ်တွၼ်ႈၼိုင်ႈၶႃႈၼေႃႈ။ ၵမ်းၼႆႉၼႆႉၵေႃႈ ၶႂ်ႈယွၼ်းမႃးတွၼ်ႈပၼ်ပီႈၼွင်ႉႁဝ်းၶႃႈထႅင်ႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈၵိၼ်ၼႆႉၼႆ ႁဝ်းၶႃႈလူဝ်ႇၵိၼ်ပႃးၽၵ်းၼႆၼေႃႈ။ ၵိၼ်ၼိူဝ်ႉသေ ၵိၼ်ၽၵ်းလေႃး ႁဵတ်းၼႆ မၼ်းတေလီၶႃႈၼေႃႈ။ ၵိၼ်ၽၵ်းၼမ်ၼမ်လႄႈၸိူင်ႉၼႆ။ မၢင်ၵေႃႉၵေႃႈဝႃႈ ပေႃးၵုမ်ႇၵိၼ်ၽၵ်းၵူၺ်း ပေႃးၵႂႃႇၵိၼ်တီႈသႅင်ႇတႄႉ ဢမ်ႇၶိုင်ယူဝ်ႉၼႆၶႃႈၼေႃႈ။ ပေႃးဝႃႈၵိၼ်ႁင်းၵူၺ်းဝႃႈ သင်ဝႃႈၸိူင်ႉၼႆၶႃႈၼေႃႈ ၵၢၼ်တီႈႁဝ်းၶႃႈၵိၼ်ၼိူဝ်ႉႁေ ၵိၼ်ၼမ်ႉၸိမ်ႈႁေ ၵိၼ်လေႃးၽၵ်းၼမ်ၼမ်ၼႆႉ မၼ်းၵေႃႈတေလီၼႆၶႃႈ။ ၵမ်းၼႆႉထႅင်ႈၶေႃႈၼိုင်ႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈၵိၼ်ၼႆၼႆႉ ႁဝ်းယႃႇပေၵိၼ်ၼမ်ႁႅင်းၼႃႇပူၼ်ႉတီႈ လူဝ်ႇလႆႈၵိၼ်ႁႂ်ႈၵိုင်ႇငၢမ်ႇ ၸွမ်းၼင်ႇတီႈဢၼ်ႁဝ်းၶႃႈႁပ်ႉလႆႈၵႃႈၼၼ်ႉၵူၺ်းၼႆၶႃႈ။ ဢၼ်ၼႆႉတႄႉၵေႃႈ မၼ်းဢမ်ႇတေမီးလွင်ႈၶွင်ႉၶမ်တေလႆႈ မိူၼ်ၸိူင်ႉမၢင်ၵေႃႉ ပေႃးဝႃႈၵႂႃႇၵိၼ်ၼႆ ၸၢႆႇၵႃႈၼၼ်ႉ ၵိၼ်ၵႃႈႁိုဝ်ၵေႃႈလႆႈၼႆၼေႃႈ။ ၵိၼ်ၼမ်ၼႃႇပူၼ်ႉတီႈ။ ပေႃးဝႃႈႁဝ်းၶႃႈၵိၼ်ၼမ်ၼႃႇပူၼ်ႉတီႈ တွင်ႉတဵမ်ၼႃႇပူၼ်ႉတီႈ မၼ်းၵေႃႈၸၢင်ႈပဵၼ်ၽေးလႆႈမိူၼ်ၵၼ်ၼႆၼေႃႈ။ ၵွပ်ႈၼၼ်လႄႈ ၵိၼ်ႁႂ်ႈမၼ်းပေႃးၵိုင်ႇငၢမ်ႇလႄႈ ၵိုင်ႇတၢၼ်ႇၵႃႈၼၼ်ႉၵူၺ်းၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၼႆၼေႃႈ ယႃႇပေပေႃးၵိၼ်ၼမ်ႉဝၢၼ်ႁႅင်းၼႃႇၼေႃႈ။ ပေႃးဝႃႈၵိၼ်မူၵ်ႇၵထႃႉယဝ်ႉ မၼ်းၸႂ်ႈ မၼ်းၼမ်ႉၸိမ်ႈဝႃႈႁၢင်ႈဝႃႈၸိူင်ႉၼႆ မၼ်းၵေႃႈတေႁဵတ်းႁႂ်ႈၶေႃးႁႅင်ႈ။ ပေႃးႁဵတ်းၶေႃးႁႅင်ႈယဝ်ႉၼႆၵေႃႈ တေၶႂ်ႈၵိၼ်ၼမ်ႉတိၵ်းတိၵ်း။ မိူဝ်ႈႁဝ်းၵိၼ်ၼမ်ႉၼၼ်ႉ ႁဝ်းၵေႃႈလူဝ်ႇၵိၼ်ၼမ်ႉယူႇယူႇၽွင်ႈ ယႃႇပေၵိၼ်ၼမ်ႉဝၢၼ်ၼမ်ႉၸဵမ်ႁႅင်းၼႃႇ။ ပေႃးၵိၼ်ၼမ်ႉဝၢၼ်ၼမ်ႉၸဵမ်ႁႅင်းၼႃႇၵေႃႈ ၸၢင်ႈတိူဝ်ႉၶိူၵ်ႈပၢႆးယူႇလီႁဝ်းၶႃႈမိူၼ်ၵၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွၵ်းလၢႆးပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ၵဵဝ်ႇၵပ်းလွင်ႈတေၵိၼ်မူၵ်ႇၵထႃႉၸိူင်ႉႁိုဝ် ႁႂ်ႈမၼ်းပေႃးလွတ်ႈၽေးၼႆၼၼ်ႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ၶႂ်ႈၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈဢေႃႈ။ မႂ်ႇသုင်ၶႃႈ။